မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းလွင်ႈယႂ်ႇ တေၶႂ်ႈယွၼ်းမႃးပိုၼ်ၽၢဝ်ႇလႄႈ မႃးပၼ်ၾၢင်ႉထိုင် ပီႈပီႈၼွင်ႉၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁူပ်ႉထူပ်းထတ်းႁၼ် ၵူဝ်ႇတွင်ႇ ဢၼ်ၵဵပ်းဝႆႉ ၽႃႈတူမ်သူပ်း ဢၼ်တူႉဢၼ်ပွမ်မၼ်း တင်းၼမ်တင်းလၢႆၼႆဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်း CIMB ၶဝ် လႆႈၶဝ်ႈထတ်းၵူဝ်ႇတွင်ႇ တီႈၼိုင်ႈၼေႃႈ ဢၼ်မီးဝႆႉယူႇတီႈ ၸႄႈဝဵင်းပၢင်သဝ်ထူင်ႈ ၸႄႈတွၼ်ႈသမုတ်ႉပရႃးၵၢၼ်ၼႆၶႃႈ။ ၵူတ်ႇထတ်းထူပ်းႁၼ် ဢၼ်ပဵၼ်ၽႃႈတူမ်သူပ်း ဢၼ်တူႉဢၼ်ပွမ်မၼ်းၼႆႉ 156,510 ဢၼ်ၶႃႈ။ ယဝ်ႉၵေႃႈ ဢႅပ်ႇၵွင်ႇသႂ်ႇမၼ်းၼၼ်ႉထႅင်ႈ 5,240 ဢၼ်။ လိူဝ်သေၼၼ်ႉၵေႃႈ မီးထႅင်ႈ တၢင်ႇၸိူဝ်ႉတၢင်ႇမဵဝ်းထႅင်ႈ ႁူမ်ႈတင်းသဵင်ႈတင်းမူတ်း ဢၼ်ယိုတ်းဢဝ်ဝႆႉလႆႈၼႆႉ မီးယူႇ 161,847 ဢၼ် ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းတီႈဢၼ်ၸဝ်ႈၼႃႈတီႈၶဝ် တီႉၺွပ်းလႆႈပွၵ်ႈၵမ်းၼႆႉတႄႉၵေႃႈ ဢွၼ်ၼႃႈၼႆႉၼႆႉၶႃႈၼႃႇ ၵေႃႈမီးၵူၼ်းတိူင်ႇလၢတ်ႈၼၼ်ႉၼႃႇၼေႃႈ ဝႃႈမၼ်းမီးၵူၼ်းၶၢႆၶူဝ်းတၢင်းဢွၼ်ႊလၢႆႊ ၶဝ်ၶၢႆတၢင်းဢွၼ်ႊလၢႆႊ ႁဵတ်းၸိူင်ႉၼႆ မၼ်းလႅပ်ႈပဵၼ်ဢၼ်တူႉဢၼ်ပွမ်မၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇၸၢမ်းသင်ႇသိုဝ်ႉတူၺ်း ႁဵတ်းၼႆၼႆႉ ၵေႃႈလႆႈႁူပ်ႉထူပ်းႁၼ်ဝႃႈ ဢၼ်ၶၢႆၽႃႈတူမ်သူပ်းၼႆႉၶႃႈၼႃႇ မၼ်းပဵၼ်ဢၼ်သႅင်ႇလၢၼ်ႉၵႃႉ ဢၼ်ၶဝ်ၶၢႆၼိူဝ်ဢွၼ်ႊလၢႆႊ ၸိူင်ႉၼႆ ပီႈၼွင်ႉၶႃႈ ပဵၼ်လၢႆတီႈလၢႆတၢင်း လၢႆပလႅတ်ႉၾွမ်ႇ ႁဵတ်းၼႆ။ ၵမ်းၼႆႉ ၽိူဝ်ႇဝႃႈ ၽူႈမီးပုၼ်ႈၽွၼ်းၶဝ် သင်ႇသိုဝ်ႉသေၵေႃႈ ၽႃႈတူမ်သူပ်းၼႆႉ မႃးထိုင်ယၢမ်းၸႂ်ႈ ၵူတ်ႇထတ်းတူၺ်းၼႆ ၵေႃႈလႆႈႁူႉဝႃႈ မၼ်းပဵၼ်ၽႃႈတူမ်သူပ်း ဢၼ်တူႉဢၼ်ပွမ်မၼ်းၼႃႇ။ ၶဝ်ၼႆႉၵေႃႈ လႆႈႁဵတ်းယိူင်ႈ မိူၼ်ၸိူင်ႉၼင်ႇ ဢၼ်တႄႉမၼ်းၶႃႈၼႃႇ ဢၼ်တႄႉမၼ်း ဢၼ်မီးမိၵ်ႈမၢႆ ဝႄးလ်ၶႄးၼႆႉၶႃႈၼႃႇ။ ဝႄးလ်ၶႄးၼႆႉ ၸိုဝ်ႈသဵင်ယႂ်ႇၶႃႈၼႃႇ။ မိူဝ်ႈဢွၼ်တၢင်းၶႃႈၵေႃႈ ယင်းယၢမ်ႈသိုဝ်ႉၸႂ်ႉၵႂႃႇၼႆၶႃႈၼေႃႈ မိၵ်ႈမၢႆဢၼ်ၼႆႉၼႆႉၼႃႇ။ ၶဝ်ၼႆႉၵေႃႈ ႁဵတ်းဢသင် မိူၼ်ၵူၼ်းၵႃႉတၢင်းၶၢႆ ဢၼ်တႄႉမၼ်းၼႆႉ လီလီယဝ်ႉဝႃႈၼႃႇ။ ဢမ်ႇဝႃႈတေပဵၼ် တၢင်းလဵၵ်ႉတၢင်းယႂ်ႇ တူဝ်လဵၵ်ႉဢၼ်တႅမ်ႈ ဢၼ်ႁၢင်ႈႁႄႉၼႆႉ မိူၼ်မူတ်း ၸိူင်ႉၼႆဢေႃႈ ၼေႃႈ။ ၵူၺ်းၵႃႈဝႃႈ မၼ်းသမ်ႉဢမ်ႇၸႂ်ႈဢၼ်တႄႉမၼ်းၼၼ်ႉၶႃႈၼႃႇ။ ၽိူဝ်ႇဝႃႈ ပိူၼ်ႈထတ်းတူၺ်းယဝ်ႉၼႆၵေႃႈ မၼ်းဢမ်ႇလႆႈပဵၼ်ၵႂႃႇၸွမ်းၼင်ႇ ပၵ်းပိူင် ပိူင်ပၢႆးယူႇလီ ဢၼ်ပိူၼ်ႈတမ်းဝၢင်းဝႆႉ ႁဵတ်းၼႆ ႁႄႉလႄႈ ၽႃႈတူမ်သူပ်းဢၼ်ၼႆႉၵေႃႈ မၼ်းဢမ်ႇၸႂ်ႈလႆႈဝႃႈ ႁႄႉၵင်ႈ မိူၼ်ၼင်ႇဝႃႈ ပႅၵ်ႉထီးရီးယႃးဝႃႈ ဢၼ်ပဵၼ်ဝႆးရတ်ႉဝႃႈ သင်ဝႃႈ ၸိူဝ်းၼႆႉၶႃႈၼႃႇ။ ႁႄႉၵူၺ်းဢမ်ႇၵႃးၼႆ ၵူၼ်းတီႈဢၼ်ဢဝ်မႃးၸႂ်ႉတိုဝ်းၼႆႉၵေႃႈ ၸၢင်ႈဢၼ်ပဵၼ်သုတ်ႇၼူမ်ဢဝ် ဢၼ်ဢမ်ႇလီၼႆႉ ၶဝ်ႈၵႂႃႇၼႂ်းတူဝ်ၶိင်းႁဝ်းၶႃႈ ပႃးထႅင်ႈလူးၵွၼ်ႇ။ ၵွပ်ႈပိူဝ်ႈဝႃႈ ၶူဝ်ၼင်ၼႆႉ လမ်ႇလွင်ႈၶႃႈၼေႃႈ ႁဝ်းၶႃႈၼႆႉၵေႃႈ ထူၺ်ႈၸႂ် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵဵပ်းဢဝ်သၢၵ်ႈသေႇလၵ်းထၢၼ် တင်းသဵင်ႈတင်းမူတ်း ႁႄႉၵေႃႈ တေတႆႇငိူၼ်ႈၸွမ်းႁႃၵူၼ်းတီႈၵဵဝ်ႇၶွင်ႈၼႆႉ မႃးပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ ပေႃးယဝ်ႉၵေႃႈ ၶႂ်ႈယွၼ်းၾၢၵ်ႇထိုင် ၵူၼ်းဝၢၼ်ႈၵူၼ်းမိူင်းၶႃႈ ႁႂ်ႈလႆႈတိူဝ်းၾၢင်ႉသတိ ၼႂ်းတွၼ်ႈၶွင်ၵၢၼ်လိူၵ်ႈသိုဝ်ႉ ၵူၼ်းၵႃႉတၢင်းၶၢႆၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈလိူၵ်ႈသိုဝ်ႉ တီႈသႅင်ႇတီႈလၢၼ်ႉ ဢၼ်တီႈႁဝ်းၶႃႈ ယုမ်ႇယမ်ၼပ်ႉထိုဝ်လႆႈၵႃႈၼၼ်ႉၵူၺ်းၼႆၶႃႈဢေႃႈ ၼေႃႈ။ ယွၼ်ႉပိူဝ်ႈဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉၼႆႉ ဢၼ်ပဵၼ်ၸုမ်းလႅၼ်ၶဝ်ၼႆႉ ၶဝ်မေႃႁဵတ်းၼႃႇ ၵူၼ်းၵႃႉတၢင်းၶၢႆၼႆႉ ႁဝ်းဢဝ်တႃတူၺ်းယူဝ်းယူဝ်းၼႆႉ ႁဝ်းတူၺ်းဢမ်ႇဢွၵ်ႇၶႃႈၼႃႇ။ ႁဝ်းထၢင်ႇဝႃႈမၼ်းပဵၼ်ဢၼ်တႄႉမၼ်းတႄႉတႄႉၼၼ်ႉယဝ်ႉၼႆၼေႃႈ။ ၶဝ်မေႃႁဵတ်းၼႃႇ ၶဝ်ႁဵတ်းၼႆႉ မၼ်းမိူၼ်ဢၼ်တႄႉမၼ်းလီလီၼႆဢေႃႈ။ ၵူၺ်းၵႃႈဝႃႈ ၼမ်ႉၶႅမ်ႉမၼ်းတႄႉၵေႃႈ မၼ်းဢမ်ႇမိူၼ်ဢၼ်တႄႉမၼ်း မၼ်းတေတိူဝ်းၶိူၵ်ႈတေႃႇပၢႆးယူႇလီႁဝ်းၶႃႈ ၸိူင်ႉၼႆၼႃႇ။ ႁဝ်းယႃႇပေတူၺ်းတီႈၵႃႈၶၼ်မၼ်းၵူၺ်းၼႆၶႃႈၼေႃႈ။ မၢင်မဵဝ်းမၢင်မဵဝ်းၼႆႉ ပေႃးဝႃႈႁဝ်းၶႃႈသိုဝ်ႉႁေပွၵ်ႈၼိုင်ႈ မၼ်းၵေႃႈၵုမ်ႇႁိုင်ၼႃႇယဝ်ႉၼႆၶႃႈၼေႃႈ။ ပေႃးဝႃႈၵႃႈၶၼ်မၼ်းထုၵ်ႇႁႅင်းၼႃႇ ႁဝ်းၶႃႈလိူၵ်ႈသိုဝ်ႉတီႈမၼ်းထုၵ်ႇၼႆ ဢမ်ႇသင်ထုၵ်ႇၼႆ မၼ်းတေတိူဝ်းၶိူၵ်ႈပၢႆးယူႇလီႁဝ်းၶႃႈ ႁႅင်းမႃးတႄႉတႄႉၼၼ်ႉယဝ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵွပ်ႈၼၼ်လႄႈ ႁႂ်ႈလႆႈသတိၵၼ်ၼမ်ၼမ်ၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုၼ်မႃးတီႈ CIMB တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶႃႈတႄႉၵေႃႈ ႁၼ်ထိုင်ဝႃႈ ပဵၼ်လွင်ႈယႂ်ႇတႄႉတႄႉၶႃႈၼႃႇ။ ပီႈပီႈၼွင်ႉၼွင်ႉႁဝ်းၶႃႈ တီႈႁၼ်ၶၢဝ်ႇငၢဝ်းဢၼ်ၼႆႉယဝ်ႉ ၼင်ႇႁိုဝ် ယၢတ်ႈပီႈၼွင်ႉ ပီႈၼွင်ႉႁဝ်းၶႃႈ ပႃးၸဵမ်ၵူၼ်းႁူႉၸၵ်း ပေႃးတေလႆႈႁူႉၶိုတ်းတၼ်းလႄႈ ဢမ်ႇလႆႈသိုဝ်ႉမႅၼ်ႈၼၼ်ႉၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ၵၢၼ်တီႈႁဝ်းၶႃႈ သိုဝ်ႉတၢင်းဢွၼ်ႊလၢႆႊၵေႃႈလႄႈသင် ယဝ်ႉၵေႃႈ သိုဝ်ႉသင်သေဢမ်ႇဝႃႈၶႃႈၼေႃႈ ပေႃးဝႃႈမၼ်းဢမ်ႇၸႂ်ႈပဵၼ်တၢင်းၵိၼ်တၢင်းယမ်ႉ လႄႈ ဢမ်ႇၸႂ်ႈဢၼ်ၶဝ်ႈၵႂႃႇၼႂ်းတူဝ်ႁဝ်းၼၼ်ႉတႄႉ မၼ်းၵေႃႈဢမ်ႇပဵၼ်သင်ၶႃႈၼႃႇ။ ၵူၺ်းၵႃႈဝႃႈ ပေႃးဝႃႈပဵၼ်တၢင်းၵိၼ်တၢင်းယမ်ႉဝႃႈ ပဵၼ်ယႃဝႃႈ လႆႈၸိူင်ႉၼႆၼႆႉ မၼ်း ပေႃးဝႃႈႁဝ်းၶႃႈသိုဝ်ႉၺႃး ဢၼ်တီႈမၼ်းဢမ်ႇၸႂ်ႈဢၼ်တႄႉမၼ်းၼႆ မၼ်းၸၢင်ႈတိူဝ်ႉပၢႆးယူႇလီႁဝ်းၶႃႈႁႅင်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ တေသိုဝ်ႉၶူဝ်းၶွင်ဢီႈသင်သေဢမ်ႇဝႃႈၼႆၶႃႈၼေႃႈ ၵေႃႈႁႂ်ႈလႆႈလဵပ်ႈႁဵၼ်းတူၺ်းလီလီၶႃႈၼေႃႈ။ ဢထိၵမၼ်းတႄႉၵေႃႈ လဵပ်ႈႁဵၼ်းတူၺ်းဝႃႈ ၵူၼ်းၵေႃႉၼႆႉ ၸွင်ႇယုမ်ႇယမ်လႆႈ ၸွင်ႇမၼ်းၸႂ်ႈဢၼ်တႄႉမၼ်းၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈသိုဝ်ႉၶူဝ်းတၢင်းဢွၼ်ႊလၢႆႊ မၢင်ပွၵ်ႈၵေႃႈ မၼ်းၵေႃႈတေပဵၼ်ဢၼ်တႄႉမၼ်းယူႇၶႃႈၼေႃႈ။ မၼ်း ဢထိၵမၼ်းတႄႉ ႁဝ်းလူဝ်ႇလႆႈတူၺ်းဝႃႈ ၵူၼ်းၶၢႆမၼ်းၼၼ်ႉပဵၼ်ၽႂ် ၸွင်ႇယုမ်ႇယမ်တမ်းၸႂ်လႆႈ ဢၼ်ဝႃႈၼၼ်ႉယဝ်ႉၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။